ယူႇထႃႈ တေဝႃႈၼေႃႈ ယင်းသွင် မိူဝ်ႈပီၵႂႃႇၼၼ်ႉၼႆၵေႃႈ ပဵၼ်လွင်ႈတၢင်းသုၵ်ႉၸႂ်သုၵ်ႉၶွၼ်ႇ ၼႆၶႃႈ မိူဝ်ႈပီလီ ၶုၼ်ၼႃႇၼေႃႈ။ ဢၼ်ၼႃႇ ၼႆႉၸႂ်ၵေႃႈ ပဵၼ်ပီႈၸဝ်ႈ သူပီႈပႆၵေႃႈ ပႆလႄႈၶႃႈမိူဝ်း သူပီႈတေယၢင်ႈၼႆၵေႃႈ ယၢင်ႈတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၶေႃသူပ်းၵႂၢမ်း။ သင်ဝႃႈၼႆ တေလိုဝ်းသင် ပီႈၽူၼ်း ပီႈၸဝ်ႈပႆသေ ၸႂ်မၼ်းလွႆးလႃႈ။ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ သင်ၼွင်ႉတႄႇၵႂၢမ်းမွၵ်ႇ မူၺ်ႉၵတ်းၼႃႈတူႉတၢင်ႇတူဝ် ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမိူဝ်ႈၵၢင်ဝၼ်း။ ၸွမ်းယဝ်ႉ ၸွမ်းယဝ်ႉ သင်ၼိုင်ႈၼွင်ႉ လူင်မွၵ်ႇၼႃႈပၼ်ပီမႃးၼႆႉ ႁႂ်ႈပဵၼ်တီႈမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႇ သင်ၼိုင်ႈၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈၶႃႈမႄႈ ၼေႃႈမူႇလီ ဢႅင်ႇဢီႈ ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ ၼေႃႈပၢၼ်ၶႃႈတေဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႇ။ သင်ဝႃႈၼႆ တေတူၺ်းၵႂႃႇလူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႇလေႃႇ ယွႆႈယွတ်ႈတႃႇႁေႃး ၶၢမ်ႇမိူဝ်ႈသေ လိမ်ႇသႃႇ ၼႃႈၸႂ်ဝူၼ်ႉၸွမ်း သုၵ်ႉသုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႇ ၼႆႉၸႂ်ၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလႆႈတႃႇပႃႇပၼ်ၵေႃႈၶႃႈမိူဝ်း ပီႈဝုၼ်ႇၸမ် ၸိင်ႇဢႃႇ သႅင်လိုၼ်းၼႃႇ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႇ ၵေႃႈႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႇလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိင်ႇဢႃႇ သႅင်လိၵ်ႈလိုၼ်း တေပႆမွင်းလဝ်ႈ။ ၸႂ်ၵေႃႈပဵၼ်ပီႈၸႂ် သင်သိုဝ်ႈၶမ်းပီႈမႂ်းသင်သဝ်း တီႈၼႂ်းဝၢၼ်ႈၵူၼ်း ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်းၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ႇဝၢင်းဝႆႉတင်းသူၼႃႈပီႈၼႃႈၼေႃႈ။ သင်ဝႃႈလႆႈတေတူၺ်းၵၼ်လူးပီႈၼႃႈ ပေႃးလႆႈပီႈမိူဝ်းသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈဢႃႇမၢင်ႇမၼ်းၶမ်းၵေႃႈပဵၼ်ပီႈၸဝ်ႈ ၸၢႆးပီႈမၢင်ႇ ဢထၢင်ႇဢွၼ်ႇၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ပေႃးၵၼ်ၼႃႇပီႈၼႃႈ။ ဢၼ်ၼႃႇ ဢၼ်ၼႆႉၶႃႈၵေႃႈပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႈသဝ်း ပႃႇလင်ပႃႇလိုၼ်းၼႆႉ ၵေႃႈပီႈမိူဝ်းၶဝ်ပဵၼ်သူသူ ၶဝ်ထဝဵတ်းလူၼ်ႉၼႂ်းလုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဝႃႈၼၼ် ၸင်ႇဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တီႈပီႈၼွင်ႉပီႈဢႃႈ ၵူႈပီႈလိမ်ၶႂႃ ဢၵႅင်ႇဝႃႈ သိုပ်ႇၸႃႇပီႈမွင်းပႆၽၢႆႇဢၼွၵ်ႈ ၵေႃႈပီႈမႃးငွၵ်ႈၶိုၼ်းၼႃႈပွင်ၽႅဝ်လိၵ်ႈယိင်း။ သၢႆၵေႃႈပဵၼ်ပီႈဢၸၢၼ်ႇ တွၼ်ႈႁဝ်းတီႈၼႃႈသင်သၢဝ်း ပႃႈလွင်ႈပႃႈလိုၼ်းၼႃႈ ၵေႃႈမွင်းႁႂ်ႈပူႇလီပဵၼ်ၼုၼီႉလုၵ်ႈမေး ပီႈမၢၼ်ႈယႃႇၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼီႉ လုၵ်ႈယိင်းပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ တေလိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလဵဝ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လဵၼ်ႈပွမ်လၢဝ် ၶေႃႈၶၢဝ်မီးငဝ်း သၢႆလဝ်ႈပီႈႁႅင်းလိုမ်းၼုမ်ႇၼုမ်ႇမၼ်း သႅင်ၼွင်ႉယိင်းမီးၵူၼ်းလမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်း၊ ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တေပီႈသမ်ႉမႃးတေႃႇၽႃႇတႃ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႇပီႈတၢင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵႂၢင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သုၶၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သုၶၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵႂႃႇၼၼ်ႉလႄႈ ၽူႈလၵ်ႉမီးတလၢင်း ၸၢင်ႈၵႃႉၵေႃႈႁွၼ်ႇထူး၊ ၽူႈသၢဝ်ၼွင်ႉ ၵျွင်းၸၢင်ႈၵၢၼ်ႉ၊ ၽူႈသၢဝ်ႁၢႆ ပၢႆပႃႉၶိူင်ႈၶူဝ်းႁွႆႈ။ ၽႆးတၢင်းၼွၵ်ႈ ယႃႇသွၵ်ႈမႃးၸုတ်ႇၼႂ်းႁိူၼ်း၊ ၽႆးႁိူၼ်းတႂ်ႈ ယႃႇႁႂ်ႈမႆႈႁိူၼ်းၼိူဝ်၊ ၽႂ်ၼႄၽႂ်ၵေႃႈယႃႇ တႃႇလီၵၼ်ဢမ်ႇၸႂ်ႈ၊ ၽႂ်ႁူႉၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးသေလႄႈ လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢၢႆႈသိူဝ်ၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ် လိၵ်ႈသႅၼ်လႅမ် ဢွမ်ၼမ်မၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၾၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၾၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈဢမ်ႇသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီဢွၼ်ၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉ ယႃႇၽႂ်ပေႃးၵၢင်ဝေႇၵႆ ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။ ဢၢႆႈသိူဝ်ၵွၼ်း ပျွင်းပႃႇထုင်ႉ ငႂ်းထုင်ႉသမ်ႉမီးပျွင်းယႃႈလမ်ႇ လဵၵ်းသႅၼ်ႇလႅမ်ႇဢွမ်ၼမ်ႉမၼ်း ၶီႈယူႇၶီႈလူမ်းၵူၼ်းၵႂၢမ်းၼမ်ႉ ၼွၼ်းၾၼ်ႁွတ်ႈမိူဝ်းမိူင်းၼိပ်ႉပၢၼ်ႇ လိုမ်းၶူင်းပၢင်ၵႂႃႇလႂ်ၵေႃႈ ၵွၼ်ႇပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈပီႈပေႃႈတၼ်း ၼၢင်းသၢဝ်ၽူႈယိင်းၼွၼ်းပေႃးၾၼ် သၢႆဢၢႆႈငၢၼ်းသိင်ႇၸိုဝ်ႈလိုဝ်း လွင်ႈဢမ်ႇသႂ်ႇမၼ်းသၢမ်တူၺ်းၼႆႉ ဝၢႆးၵိၼ်ယႃႈမႃးပေႃးလႆႈပဵၼ် သၢႆဢၢႆႈယွမ်သင်ႇၵိၼ်ယႃႈၵွၼ်ႇပျွင်းလူင် လီဢွၼ်ၵၼ်ႁၼ်သၢႆတႆးႁဝ်းၶဝ် ယႃႇလႆႈဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉယၢပ်ႇ ႁႂ်ႈပေႃးၵၢင်ႈလူၺ်ႈၵၼ် ယႃႇပေယိူင်ႈဢၢႆႈသၢႆၵွၼ်ႇပျွင်းလူင်။ ဢၢႆႈသူယႃႈၵွၼ်ႇပျွင်းပႃႇထုင်ႉ ၼႂ်းထုင်ႉသမ်ႉမီးပျွင်းယႃႈလမ်ႇ လဵၵ်းသႅၼ်ႇလႅမ်ႇဢွမ်ၼမ်ႉမၼ်း ၶီႈယူႇၶီႈလူမ်းၵူၼ်းၵႂၢမ်းၼမ်ႉ ၼွၼ်းၾၼ်ႁွတ်ႈမိူဝ်းမိူင်းၼိပ်ႉပၢၼ်ႇ လိုမ်းၶူင်းၵၢင်ၵႂႃႇလႂ်ၵေႃႈ ၵွၼ်ႇပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈပီႈပေႃႈတၼ်း ၼၢင်းသၢဝ်ၽူႈယိင်းၼွၼ်းပေႃးၾၼ် သၢႆဢၢႆႈငၢၼ်းသိင်ႇၸိုဝ်ႈလိုဝ်း လွင်ႈဢမ်ႇသႂ်ႇမၼ်းသၢမ်တူၺ်းၼႆႉ ဝၢႆးၵိၼ်ယႃႈမႃးပေႃးလႆႈပဵၼ် သၢႆဢၢႆႈယွမ်သင်ႇၵိၼ်ယႃႈၵွၼ်ႇပျွင်းလူင် လီဢွၼ်ၵၼ်ႁၼ်သၢႆတႆးႁဝ်းၶဝ် ယႃႇလႆႈဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉယၢပ်ႇ ႁႂ်ႈပေႃးၵၢင်ႈလူၺ်ႈၵၼ် ယႃႇပေယိူင်ႈဢၢႆႈသၢႆၵွၼ်ႇပျွင်းလူင်။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ႁူႉၸၵ်းတၢင်းယဵၼ်ငႄႈ သူပ်းမေႃဢႃႇၼႃႇ မေႃယုမ်ႉ မေႃဢေႃမေႃၶႃႈ မေႃၼပ်ႉယမ်ၵူဝ်းၵွႆႇ တေႃႇပုင်ႇၵုင်ႇပေႃႈၵုင်ႇမႄႈၵုင်ႇ ၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇဝႃႈယူႇၼႂ်းလေႃးၵုတ်ႉတရ ယူႇၼႂ်းလေႃးၵီႇယ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶႃႈပေႃႈၸေးလေး ပၢၼ်ၵဝ်ႇဢေႃႈ။ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼၼ်ႉဢေႃႈ တိုၵ်ႉထွမ်ႇယူႇလီလီ မွတ်ႇပႅတ်ႈၶႃႈ ဢမ်ႇလႆႈယိၼ်းမႃးလၢႆဝၼ်းဢေႃႈ ပေႃႈၸေးလေး။ ဢႃႇၵူဝ်ပွင်ႇၸႅင်ႈလႅင်းပၼ်လႆႈ ၵႂႃႇပုၵ်ႉၸေႃႇတီႈၼၼ်ႈ ၵႂႃႇၵူဝ်းၵႆႇတီႈၼႆႈ ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် တီႈၶႂ်ႈၵူဝ်းၵႆႇဢေႃႈ လႆႈၶႃႈ ဢႃႇၵူဝ် ယွၼ်းတၢင်းမဵတ်ႉတႃႇတြႃး ပွင်ႇၸႅင်ႈလႅင်းပၼ်မႃး တီႈမၢႆၽူင်း ၶႃႈပေႃႈၸေးလေး ပၢၼ်ၵဝ်ႇလႆႈၼေႃႈ။ ၸိူဝ်းၸႃႉမီးလွင်ႈတိူင်ႇပၢင်ႇ တေဢုပ်ႇဢူဝ်း မၼ်းႁိုင်ဢိတ်းၼိုင်ႈၼႆၵေႃႈ ဢႃႇၵူဝ် တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ယွၼ်းၶၢဝ်းတၢင်းၼႂ်းၵႄႈၵၢင်ၼႆႉၶႃႈ။ ၵူၺ်းၼႃႇဝႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးတႄႉ ဢုပ်ႇလႆႈၵေႃႈဢိတ်းၵေႃႈဢွၼ်ႇ ၵေႃႈဢမ်ႇပဵၼ်သင်ၶႃႈ။ ၼင်ႇႁိုဝ်ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၼင်ႇႁိုဝ်တေပဵၼ်ဢယႃႇၸႃႇ တႃႇဝုၼ်ႇပုၼ်ႈၽွၼ်း ပဵၼ်ယႃႈယႃလီ ယႃႈယႃမျၢတ်ႈ သမ်ႉပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈမီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼေႃႈ။ ဢုပ်ႇလႆႈၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵေႃႈဢိတ်းၵေႃႈဢွၼ်ႇ ၸူမ်းသိူဝ်းၸွမ်းတႃႇတီႈတေလႆႈ ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၸွမ်းၵၼ်သေလႄႈ ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး။ မိူဝ်ႈၼႆႉ ၸိူဝ်ႉၸႃႉလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽၢႆႇၸပ်းတဵၼ်းတႆး မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉ ထီႉ 16 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်ႈ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းလႄႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၼႂ်းၵမ်ႇၽႃႇ တေလီသေဢွၼ်တၢင်းသေၵဝ်ႇ တေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမုၼ်ၵျေႃႇ ၼင်ႇႁိုဝ်တေလႆႈပျေႃႇၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ လိူၼ် 8 ငိူင်ႉဝႄႈဝၼ်းဢင်းၵႃး ဝၼ်းလဵဝ်ၶႃႈ။ ၵူၺ်းၼႃႇ ပုတ်ႉထႁူး ပုတ်ႉထီႉ 16 လိူၼ် 8 လွင်ႈ 6 ၶမ်ႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႈ ႁူၵ်းပၼ်ႇၶိုၼ်ႈ ၶႅမ်ႉလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ဝၼ်းပုတ်ႉဢၼ်ဝႃႈၼၼ်ႉ ပုတ်ႉထႁူးၶိူဝ်းတႆး ပိူၼ်ႈလႄႉၵၼ် မီးပွႆးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပုတ်ႉထႁူးၶိူဝ်းတႆး ပိူၼ်ႈလႄႉၵၼ်လႃးလႃးၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ဢူဝ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် မႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵွပ်ႈပိူဝ်ႈသင်လႃႇ မၼ်းပဵၼ်ပုၼ်ႈၽွၼ်းလီ တေႃႇၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ယူႇဝၢၼ်ႈလဵဝ်ဝဵင်းလဵဝ်ၵၼ် မၼ်းပဵၼ်ပုၼ်ႈၽွၼ်းလီ။ ပေႃးဝၼ်းၵဝ်ႈၵွင် လႆႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီယဝ်ႉ မၼ်းတေႁဵတ်းႁႂ်ႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇတၼ်းလီလူႉၵေႃႈလူႉ ဢမ်ႇတၼ်းလီတၢႆၵေႃႈတၢႆ မၼ်းပဵၼ်ၼင်ႇၼႆၶႃႈ။ ဝၼ်းၵဝ်ႈၵွင် ပိူၼ်ႈထိုင်လႄႉၵၼ် ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်းၶႃႈ၊ ၸိူဝ်းၸႃႉပဵၼ်ၼၢင်းယိင်း ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး၊ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း၊ ဢမ်ႇလီတေၸႃႉ ၼၢင်းယိင်းၵႂႃႇတေၸႃႉပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼႂ်းဝႃႈၼင်ႇၼႆ ၶိူဝ်းတႆးႁဝ်း လွင်ႈသွင်ႇမင်ႇၵလႃႇၵူပ်ႉၵူႈ တႄႇၼႃႈႁိူၼ်း ပိူၼ်ႈႁဵတ်းၵၼ်ယူႇယဝ်ႉၼေႃႈ။ မိူဝ်ႈၼႆႉပၢႆ ပေႃးပဵၼ်ဝၼ်းၽီၵိၼ်ၵူၼ်းၶႃႈ၊ ပေႃႈလဵင်ႉမႄႈလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ၊ ႁဝ်းပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်ႉမႃးယူႇၼႂ်းၼႃႈၵၢၼ်လဵဝ်ၵၼ် ယူႇဝၢၼ်ႈလဵဝ်ဝဵင်းလဵဝ်ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လုၵ်ႈလၢင်းလုၵ်ႈလၢၼ် တေမႃးယူႇၸွမ်းပေႃႈမႄႈ ပေႃႈမႄႈတေၵႂႃႇယူႇၸွမ်းလုၵ်ႈလၢၼ် မိူဝ်ႈၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၽီၵိၼ်ၵူၼ်း မွင်ၵေႃႉဢမ်ႇမီးပၵ်းပိူင်ယိူင်းမၢႆ ဢမ်ႇႁူႉသွၼ်ၼပ်ႉတွၵ်ႇ ဢမ်ႇမီးတီႈတွင်ႈထၢမ်တိူင်ႇပၢင်ႇ တူၺ်းဢဝ်ၶႃႈ။ ဢဝ်ပေႃႈဢဝ်မႄႈ ဢဝ်ၽၢႆႇမေးမႃးယူႇၸွမ်း မီးၶႃႈ ၼႃႈႁိူၼ်းတႅၵ်ႇယၢႆႈ လုၵ်ႈၵေႃႈပဵၼ်ႁၢင်ႉ လုၵ်ႈၵေႃႈပဵၼ်မၢႆႈ တႅၵ်ႇယၢႆႈတေႃႇၵၼ်။ ပေႃႈမႄႈၽၢႆႇၽူဝ်မႃးယူႇၸွမ်း တိုၵ်ႉမႃးၶိုင်ပွင်ၼႃႈႁိူၼ်းပၼ်လုၵ်ႈယူႇ ဢမ်ႇတၼ်းလီလၢတ်ႈၵေႃႈလၢတ်ႈ ဢမ်ႇတၼ်းလီဢုပ်ႇၵေႃႈဢုပ်ႇ ႁဵတ်းၵႂႃႇႁဵတ်းမႃး လုၵ်ႈလၢၼ်ယူႇၵၼ်ဢမ်ႇလႆႈ။ ၵမ်းလိုၼ်းသုတ်းမႃး လၢၼ်ၵေႃႈၽၢၼ်ပေႃႈၽၢၼ်မႄႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းၽီၵိၼ်ၵူၼ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ ယိူၼ်ႉဝႆႉ ပီႈၼွင်ႉႁဝ်းၶႃႈၼေႃႈ တၢၼ်ႇတီႈတေသုတ်းၶႃႈ ယူႇႁႃၵၼ်ၶႃႈ။ ၼင်ႇႁိုဝ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃးၵေႃႈ တေပဵၼ်ၸွင်ႇၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢၼ် လုၵ်ႈလၢၼ်ႁဝ်း ၼင်ႇႁိုဝ်ၶဝ်တေႁၵ်ႉၵၼ်ပႅင်းၵၼ်။ ဢမ်ႇၸႂ်ႈဝႃႈ လုၵ်ႈႁဝ်းပေႃးမီးဢၼ်ၼႆႉယဝ်ႉ လႆႈၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈယဝ်ႉ ၵႂႃႇၸွမ်းၶိုင်ပွင်ပၼ်ၼႃႈႁိူၼ်းၶဝ် ၵူႈသမ်ႇၵူႈလွင်ႈ။ ပေႃးႁဝ်းလူႉႁၢႆတၢႆပႅတ်ႈလူး မိူဝ်းၼႃႈၶဝ်တေယူႇၼင်ႇႁိုဝ်လႃႇၼေႃႈ။ ၵူၺ်းၼႃႇဝႃႈ ပေႃးလုၵ်ႈလၢင်းႁဝ်း မေႃၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတိုၵ်ႉမီးယူႇၼႂ်းမိူင်းၵူၼ်းၵေႃႈယဝ်ႉ ႁဝ်းလူႉႁၢႆတၢႆပႅတ်ႈၶဝ်ၵေႃႈယဝ်ႉ ၶဝ်တေမေႃဢုပ်ႉပိူင်ႇၼႃႈႁိူၼ်းၶဝ် ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ် တၢင်းလီၵူဝ်လုၵ်ႈလၢၼ်ၵေႃႈဢမ်ႇမီး တေႃႇပေႃႈတေႃႇမႄႈ ပေႃႈမႄႈဢမ်ႇလႆႈထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇလၢင်း လုၵ်ႈလၢင်းၵေႃႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၼင်ႇႁိုဝ် ၶိူဝ်းၶွင်တၢင်းပဵၼ်ပေႃႈပဵၼ်မႄႈ တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼၼ်ႉၶႃႈယဝ်ႉ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၺ်းၼႃႇ မွင်တီႈမွင်တၢင်း ဢမ်ႇႁူႉၽြႃးတြႃးသင်ႇၶႃႇၼႆလႄႈ လႃႈလီႁဵတ်းၵႂႃႇၵေႃႈမီး။ လုၵ်ႈလၢင်းပေႃးၵႂႃႇတႄႇၼႃႈႁိူၼ်းယဝ်ႉ တိုၵ်ႉၵႂႃႇၼွၼ်းၶႅၼ်ႈၵၢင် တၢင်းၵႄႈၵၢင်ၶွင်လုၵ်ႈၵေႃႈမီး။ လုၵ်ႈပိူၼ်ႈတၢၼ်ႇလီၼွၼ်းထႅင်ႈလုၵ်ႈၼိုင်ႈ ပဵၼ်ၼႃႈႁိူၼ်းယဝ်ႉ ၵေႃႈတိုၵ်ႉတေၵႂႃႇၸွၼ်ၼွၼ်းၼႂ်းလုၵ်ႈလဵဝ်ၵၼ်တင်း လုၵ်ႈၶူၺ်လုၵ်ႈပႂ်ႉယူႇထႅင်ႈ ၸိူင်ႉၼင်ႇၼၼ် မၼ်းၸႂ်ယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းႁဝ်းတႄႇၼႃႈႁိူၼ်းယဝ်ႉၵေႃႈ ႁဝ်းၵေႃႈ ၶျွင်းမႃးတူၺ်းၵႆၵႆ ယႅၵ်ႉတူၺ်းၵႆၵႆၵႂႃႇတိၵ်းတိၵ်းသေလႄႈ ႁႂ်ႈၶဝ်မေႃၶိုင်ပွင်ၼႃႈႁိူၼ်းၶဝ် ၼၼ်ႉၶႃႈယဝ်ႉ တၢင်းပဵၼ်ၵူၼ်းမၼ်း ၸွင်ႇတေလႆႈၸိုဝ်ႈၸႂ်ႈ။ ဢမ်ႇၸႂ်ႈဝႃႈ ၵူႈမဵဝ်းမဵဝ်း ၵၢင်ၼႂ်မႃးၵေႃႈ လုၵ်ႈပႂ်ႉတေလႆႈႁဵတ်းၼၼ်လႄႈ လုၵ်ႈၶူၺ်ၵႂႃႇဢၼ်ၼၼ်ႉလႄႈ ႁဵတ်းဢၼ်ၼႆႉလႄႈ ၵႂႃႇၸွမ်းသုၵ်ႉယုင်ႈတၢင်းပဵၼ်ယူႇၶဝ် ၵူႈသမ်ႇၵူႈလွင်ႈ ၶဝ်ၵေႃႈဢမ်ႇပျေႃႇ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ ဝၼ်းၽီၵိၼ်ၵူၼ်း ပိူၼ်ႈလႄႇၵၼ်ငိူင်ႉဝႄႈၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၺ်းၼႃႇဝႃႈ ၸေႇတၼႃႇၼၼ်ႉၵေႃႈ ၼင်ႇႁိုဝ်ပီႈၼွင်ႉတႆး တႄႇၼႃႈႁိူၼ်းယဝ်ႉ တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈတႅၵ်ႇယၢႆႈၵၼ်ၶႃႈ။ ႁဝ်းၶႃႈၶႂ်ႈႁႂ်ႈ လုၵ်ႈလၢၼ်ပီႈၼွင်ႉတႆးၼႆႉ မွင်ၵေႃႉ ၵူၼ်းထဝ်ႈၵေႃႈ ထဝ်ႈပႅတ်ႈလွၵ်ႇပႅတ်ႈလၢႆ ပဵၼ်ၼင်ႇၼႆၶႃႈ။ ဢမ်ႇမီးတၢင်းမဵတ်ႉတႃႇ တေႃႇလုၵ်ႈၶူၺ်လုၵ်ႈပႂ်ႉ တေႃႇလုၵ်ႈလၢင်းလုၵ်ႈလၢၼ်ၶႃႈ။ လၢၼ်တေၽၢၼ်ပေႃႈၽၢၼ်မႄႈၵေႃႈ ဢမ်ႇဝူၼ်ႉ ႁဵတ်းၵႂႃႇတိၵ်းတိၵ်း ၵူႈသမ်ႇၵူႈလွင်ႈ တုၵ်းတုၵ်းယွၼ်းယွၼ်း တေႃႇပေႃးႁႂ်ႈလုၵ်ႈၶူၺ်လုၵ်ႈပႂ်ႉ ပေႃးလႆႈပႅတ်ႈၵၼ် တႅၵ်ႇယၢႆႈၵၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၵၢၼ်တီႈၽၢၼ်ပေႃႈၽၢၼ်မႄႈ ၼႃႈလဵၵ်ႉတႃလဵၵ်ႉၶႃႈ ၸႂ်လဵၵ်ႉၶႃႈ ၶေႃးၶူမ်ၶႃႈ တူၵ်းယူႇတီႈလႂ်ၵေႃႈယဝ်ႉ ၽွင်းယၢမ်းၶႂ်ႈယူႇၸွမ်းပေႃႈ ၶႂ်ႈယူႇၸွမ်းမႄႈ ၶႂ်ႈယူႇၼႂ်းၵႄႈၵၢင်တၢင်းပဵၼ်ပေႃႈပဵၼ်မႄႈ ပိူၼ်ႈၵႅတ်ႇၶႄႁႄႉၵင်ႈ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ သေႃႇသူၼ်းမုင်းငမ်းပၼ်တၢင်းယူႇလီမၢၵ်ႈမီး ဝၢႆႇၵႂႃႇတၢင်းလႂ်ၵေႃႈယဝ်ႉ ဢမ်ႇႁၼ်ၼႃႈပေႃႈ ဢမ်ႇႁၼ်ၼႃႈမႄႈ ၼႃႈလဵၵ်ႉၼႃႇၶႃႈ ၸႂ်လဵၵ်ႉၼႃႇၶႃႈ ၶေႃးၶူမ်ၼႃႇၶႃႈ ပၢၼ်ပဵၼ်ၵူၼ်း ဢမ်ႇၶႂ်ႈမၼ်းပဵၼ်ၶႃႈ။ တေလႆႈၽတ်းႁေႃးမဵတ်ႉတႃႇ မင်ႇၵလႃႇလွင်ႈၼႆႉ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၽႂ်လႂ်ၸဝ်ႈလႂ်ပႃးလႂ်။ မွင်ၵေႃႉႁဵတ်းလုၵ်ႈဢွၵ်ႇမႃးယဝ်ႉ ဢဝ်ၵႂႃႇ ဢဝ်ပုၼ်ႉ ဢဝ်ၵႂႃႇပႅတ်ႈဝႆႉပၼ်မုၼ်ၸဝ်ႈၵေႃႈမီး ဢဝ်ၵႂႃႇပႅတ်ႈဝႆႉတီႈၼၼ်ႈတီႈၼႆႈၵေႃႈမီး ဢမ်ႇၶႂ်ႈႁႂ်ႈမၼ်းပဵၼ်ၶႃႈ ပီႈၼွင်ႉႁဝ်းၶႃႈ။ ၶႂ်ႈႁႂ်ႈပီႈၼွင်ႉတႆး လူလွမ်လုမ်းလႃးၵဵဝ်ႇၸႃးဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလၵ်းလႅမ်ၵႂႃႇၼႃႈ လႆႈႁဵၼ်းပိင်ႇၺႃႇ ပၢႆးႁူႉပၢႆးမေႃ ႁူႉပွင်ႇၸႅင်ႈလႅင်းၼႂ်း ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆးတၢင်းၼွၵ်ႈ လိၼ်ၼမ်ႉလူမ်းၾႆးတၢင်းၼႂ်းတူဝ်ႁဝ်း ပွင်ႇၸႅင်ႈလႅင်းလီယဝ်ႉၼႆၵေႃႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမိူၵ်ႈလႆႈလိူင်ႇ လႆႈႁိူင်းၵိူင်းၼႂ်းမၢႆမီႈဝၢၼ်ႈမိူင်း ႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ ႁဵတ်းမႃးႁႃလႆႈ လႆႈယုၵ်ႉယွင်ႈတၢင်းပဵၼ်ယူႇ သၽႃႇဝ ၼႃႈႁိူၼ်းတႃယေး ၶိူဝ်းပေႃႈၶိူဝ်းမႄႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ မိူဝ်ႈၼႆႉ လွင်ႈၵူၼ်းငိူင်ႉဝႄႈၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လွင်ႈၼႆႉလီငိူင်ႉဝႄႈ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢူဝ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် တီႈပဵၼ်မင်ႇၵလႃႇတႃႇ တီႈလႆႈယၢၼ်သူးတွင်းထိုင် တီႈႁဝ်းပၢတ်ႈထၼႃႇ ပိူၼ်ႈတေထပ်းထႅင်ႈၵွင်သႂ်ႇပၼ်ႁဝ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ။ ၶိင်ႇၼႃႇလီႇၵွင် မူင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶူဝ်းၵုၼ်ႇဢၼ်လႂ် တီႈမၼ်းပေႃးၶႂ်ႈၶၢႆလီ ဢဝ်သုတ်ႉ ဢဝ်တူင်ႉ ဢဝ်ၼိုင် ၶႅမ်ႉလီၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ မိူဝ်ႈၼႆႉ ပၢႆပေႃးလွင်ႈၽုၵ်ႇလွင်ႈသွမ်ႈ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ တေၽုၵ်ႇတေသွမ်ႈ တေတီႈတေၽဵဝ်ႈ ၼႂ်းတိုၵ်ႉႁႆႈလွၵ်းၼႃး ၸွမ်းႁႆႈၸွမ်းသူၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း တႃႇသေႇ 16 လႅမ်ႈ ၵၢင်ပၢင်ဝႅင်းသူၼ်ႁဝ်းၼၼ်ႉ ၸမ်တေၽုၵ်ႇသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ၶႅမ်ႉၼႃႇ။ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ ၸဝ်ႈတီႈပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ႁဝ်းတေဝႆႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ ႁဝ်းတေဝႆႈ ၸိူဝ်းၸႃႉႁဝ်းၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် တီႈႁဝ်းၶျႃႉၶူဝ်းၵုၼ်ႇ ပႃႈၼႃႈသႅင်ႇ ပႃႈၼႃႈၵုၼ်ႇ ၽၢႆႇသၢႆႉမိုဝ်း ပေႃးဝၢႆႇၼႃႈဢွၵ်ႇ ဢၼ်ၼၼ်ႉတႆႈ 16 လႅမ်ႈ ၵူႈမိူဝ်ႈၵူႈဝၼ်း ၶႅမ်ႉလီၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းပုၵ်ႉၸေႃႇမႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ မႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇၸႂ်ႁႃႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈလၢပ်ႈမႃးပၼ်ပႃးၶႅမ်ႉၼႃႇ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ ပဵၼ်ဝၼ်းၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈ ပဵၼ်ဝၼ်းႁူၵ်းဢွၵ်ႇ တေၸႃႉမွၵ်ႇပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇၶႅမ်ႉၼႃႇ ႁူပ်ႉထူပ်းၺႃးဝၼ်းၵဝ်ႈၵွင် ၶိုင်ပွင်ယဝ်ႉ ၶူဝ်းၵုၼ်ႇတေမီးၸိုဝ်ႈသဵင်လိုဝ်းလင်ၵႂႃႇၼႃႇ ၸူမ်းၸွမ်းၶႃႈ တေလႆႈယွၼ်းသူးတွင်းထိုင်တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ပုၵ်ႉၸေႃႇ ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈယဝ်ႉ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ဢမ်ႇဝႃႈလပ်းၽွႆးၵေႃႈယဝ်ႉ ဢမ်ႇဝႃႈၽယွင်းၵေႃႈယဝ်ႉ မၢၵ်ႇၼပ်ႉ 16 ၸလွတ်ႇၵေႃႈယဝ်ႉ ပေႃးပဵၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိ ႁၢၼ်ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႉ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸွပ်ႇတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်းပႅင်ႇ ၸေႇၸုင်ႇဢေႃႈ တီႈဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းၵုၼ်ႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း ပီႈၼွင်ႉမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇၵေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်း တီႈၸႃႉသႅင်ႇလၢၼ်ႉသီႇတႃႇၽွၼ်း သႅင်ႇလၢၼ်ႉၶွင်မႄႈတိမ်ၶႃႈ ႁိမ်းသုမ်ႉၽၵ်းတူ ၼႃႈၵျွင်းၶႂၢင်ပဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႈ ႁူဝ်ၵဵဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႃႈၶႂ်ႈထၢမ် ပေႃးဝႃႈ ပေႃးၵႂႃႇသိုဝ်ႉႁူၺ်ၼၼ်ႉ ၵႂႃႇသိုဝ်ႉဝၼ်းလႂ်လီၶႃႈ။ ၵူၼ်းဝၼ်းသင်လႃႇလုၵ်ႈ။ ၵူၼ်းဝၼ်းပုတ်ႉဢေႃႈ။ ပွၵ်ႈတွင်ႉႁူဝၼ်းပုတ်ႉ ၵၢင်ဝၼ်းၼႆႉ ၵၢင်ၶိုၼ်းလုၵ်ႈ။ ဢေႃႈ ၶႃႈၵေႃႈဢမ်ႇႁူႉၶႃႈ။ ၵိူတ်ႇမွၵ်ႈလၢႆမူင်းလႃႇ ၵိူတ်ႇမွၵ်ႈလၢႆမူင်း။ ၶဝ်ဝႃႈမွၵ်ႈပရမၢၼ်း 9 မူင်း ၵၢင်ၼႂ် ၵၢင်ၶမ်ႈ ႁူႉၶႃႈ။ 9 မူင်းၵၢင်ၼႂ်။ ၵႂႃႇသိုဝ်ႉတၼင်းလႃႇ ဝၼ်းၸၼ်လႆႈၼႃႇ။ ဢေႃႈ ၶႃႈ ၶႃႈ။ သိုဝ်ႉတၼင်းလႃႇ ဝၼ်းၸၼ်။ မေးႁဝ်းလူး ဝၼ်းဢီႈသင်လႃႇ။ မေးႁဝ်းပဵၼ်ၵူၼ်းဝၼ်းၸၼ်ၶႃႈ။ ၵူၼ်းဝၼ်းၸၼ်ၼၼ်ႉၼႃႇ သိုဝ်ႉပွင်ၵၼ်ၶႅမ်ႉၼႃႇ။ ၵုသူဝ်ႇၵဝ်ႇမႃးၺႃးၵၼ် ၸၢတ်ႈၼႆႉ ၸၢတ်ႈဢွၼ်လႄႈ ပၢၼ်ဢွၼ် ႁဵတ်းႁူမ်ႈႁွမ်းပွင်ၵၼ်မႃးၼႃႇ။ ဢေႃႈ ၶႃႈ တင်းၽူဝ် ၶႃႈ တင်းမေး သိုဝ်ႉပွင်ၵၼ်ၼႃႇ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢၼ်ၼႆႉ ၵႂႃႇသိုဝ်ႉၺႃးဝၼ်းဢၢင်ႇၵႃႇ ၶႅမ်ႉၼႃႇၼေႃႈ။ ဢေႃႈ သိုဝ်ႉဝၼ်းဢၢင်ႇၵႃႇ ၶႅမ်ႉၼႃႇ။ ယူႇတၢင်းလႂ်လႃႇ လုၵ်ႈၼႆႉ။ ယူႇတၢင်းမိူင်းၽၢင်ၶႃႈ။ ဢေႃႈ မိူင်းၽၢင် ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင် ယၢၼ်မႃးၶၢဝ်းႁိုင် ၸွင်ႇၸႂ်ထိုင်ယဝ်ႉၼႆ မိူင်းႁဝ်း။ ၸႂ်ထိုင်ယဝ်ႉ။ ၸႂ်ထိုင် မိူဝ်းဢမ်ႇလႆႈၼေႃႈ မိူဝ်းဢမ်ႇပႆႇလႆႈၼေႃႈ။ ဢေႃႈ ၶႃႈ ၼႆႉ ပေႃႈယူႇမႄႈႁွင်ႈသွၼ်ၶႃႈ။ ယူႇၵဵင်းမႆႇဢေႃႈ။ ဢေႃႈ ပေႃႈယူႇၵဵင်းမႆႇၶႃႈၼေႃႈ။ ယူႇၵဵင်းမႆႇၶႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉမိူင်းၽၢင်။ တီႈၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး ႁႂ်ႈယူႇလီမႃးမီးၵူဝ်းၵႆႇ တႆႈတႃႇသေႇ ၸေႇၸေႇမေးမေး တင်းၽူဝ်တင်းမေး ထုၵ်ႇမေႃပေႃးၵႂၢမ်း ၶိုၼ်ႈယႂ်ႇတူဝ်းတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ယႃႇၸဵပ်းယႃႇတုၵ်ႉၶ ယႃႇၵိၼ်ၵၼ်ၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၼႃႈလုၵ်ႈ မႂ်ႇသုင်ၼႃႈ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ဝႃႈၶႂ်ႈယွၼ်းဢၵူဝ်းထၢမ် ပေႃႈၸရေးႁဝ်း ပေႃးႁဝ်းၵႂႃႇသမၵ်းၵၢၼ်ငၢၼ်းမႂ်ႇ ဢဝ်ဝၼ်းလႂ်လီၶႃႈ။ ၼွင်ႉၵိူတ်ႇဝၼ်းၵျႃႇသပတေးၶႃႈဢေႃႈ။ ၵျႃႇသပတေး ဝၼ်းၽတ်း ပီႈၼွင်ႉမိူင်းၽၢင်ၼႆႉၼႄႇ။ ဢေႃႈၶႃႈ ယူႇမိူင်းၽၢင်ၼႆႉၶႃႈဢေႃႈ။ ၵျႃႇသပတေး ဝၼ်းၽတ်း ပေႃးတေၵႂႃႇသမၵ်းၼႆၵေႃႈ မီးဝၼ်းတီႈ 17၊ 18 လႆႈ 2 ဝၼ်းၼႆႉၼေႃႈ။ ဢေႃႈၶႃႈ 17၊ 18။ ဝၼ်းတီႈ 17 ၼၼ်ႉ ယႃႇပေၼုင်ႈၶူဝ်းလဵင်း ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သွမ်ႇထဝ်ႈ ယႃႇပေၼုင်ႈၼေႃႈ။ ၼုင်ႈၶူဝ်းလဵင်း ဢေႃႈၶႃႈ သီလႅင်ၼႄႇ သီၶၢဝ်ၼႄႇ သီၶွင်ႇၼႄႇ သီတီႈမၼ်းႁိုင်ပိူင်သႂ်ၼေႃႈ။ ဢွၼ်တၢင်း ဢေႃႈၶႃႈ ဢွၼ်တၢင်းတီႈတေဢွၵ်ႇႁိူၼ်း ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃးဢူင်ႈမိုဝ်းဢိတ်းဢွၼ်ႇ တင်းသွင်ၽၢႆႇၼႃႇ။ ဢေႃႈ တႃး ဢူင်ႈမိုဝ်း ဢူင်ႈမိုဝ်း ဢဝ်ၶီႈတဝ်ႈၼႂ်းမုၵ်ႉၽႆးႁဝ်းဢႃႈ ႁဝ်းဢဝ်မိုဝ်းႁဝ်းၵႂႃႇၸမ် သႂ်ႇၶီႈတဝ်ႈဢိတ်းဢွၵ်ႇမႃး တႃးဢူင်ႈမိုဝ်းသွင်ၽၢႆႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၼွင်ႉယူႇလၢၼ်ႉတေႃႇဝတ်ႉၼႃးၽၢင်ၼႆႉ ၼွင်ႉၶိတ်းဝႃႈ တၢင်းၼႃႈလၢၼ်ႉႁဝ်းၼႆႉ မၼ်းမီးလၢၼ်ႉၶဝ်ႈတူမ်ႈ ၵၢင်ၶမ်ႈၼွင်ႉတေသမၵ်းႁဵတ်းဢူဝ်းႁႂ်ႈၼႆၶႃႈဢေႃႈ။ လႆႈ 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 ၶတ်းၸႂ်ၵျိူဝ်းၸႃး ၶတ်းၸႂ်ၵျိူဝ်းၸႃး ဝၼ်းတီႈ 17 ၵျႃႇသပတေး ဝၼ်းၽတ်းတီႈ 17 ၼၼ်ႉၼႃႇ ၵႂႃႇတွင်ႈထၢမ်တီႈၼၼ်ႈၼေႃႈ။ ဢေႃႈ ၵူႈပွၵ်ႈၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇၼႆ။ ၵႆႉၵႂႃႇတီႈၼမ်ႉမေႃႇသဝႃး ႁဝ်းယူႇၸမ်တီႈၼမ်ႉမေႃႇသဝႃး ဢေႃႈ တႄႇဢၼ်ၼႆႉ ၽယွင်း ဢၼ်ပေႃႈၸရေးႁဝ်းၵေႃႈ ယင်းတိုၵ်ႉမီးယူႇဢေႃႈ။ လႆႈ လႆႈ ၵႂႃႇပုၵ်ႈၸေႃႇတႄႉတႄႉၵေႃႈ တီႈၼမ်ႉမေႃႇသဝႃးၼေႃႈ။ ၸႃႇတိမိူင်းလႂ်လႃႇၼႆလုၵ်ႈ။ ဢေႃႈ မိူင်းႁဝ်းယူႇမိူင်းၵိုင်ၶႃႈဢေႃႈ။ ပီႈၼွင်ႉမိူင်းၵိုင် ယၢၼ်မႃးၶၢဝ်းႁိုင်ဢေႃႈၼေႃႈ။ ဢေႃႈၶႃႈ ၶဝ်မႃးႁိုင်ဢေႃႈၶႃႈဢေႃႈ။ ဢိူဝ်ႈ လီ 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 ၸွမ်းၸွမ်း ၶတ်းၸႂ်ၵျိူဝ်းၸႃး ႁွမ်သိမ်းငိုၼ်းၶမ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၼႃႈလုၵ်ႈၼႃႈ။ ဢေႃႈ သႃႇထု ၶႃႈ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ယႃႇပေဝႃႈၼမ်ႉသိလႃႇ မၼ်းပဵၼ်ၼမ်ႉလီ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉႁူဝ်မဝ်း သုတ်းယဝ်ႉႁူဝ်မဝ်း။ ၽၼ်းၼၢင်းသၢဝ်ဢွၼ်ႇ လဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်းၼိပ်ႉပၢၼ်ႇ ၵိၼ်သၢမ်ဝၼ်းလီလီ၊ ၽႂ်ၶႂ်ႈၶိုၼ်းမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းႁူဝ်ၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးလိူတ်ႈၵႆႇမဝ်ႈ။ ၵိၼ်လဝ်ႈသိူဝ်းၼႃႈ ၵိၼ်လဝ်ႈသိူဝ်းၼႃႈ တႃဢွၼ်ႇၵေႃႈမူၼ်ႈမူၼ်ႈ ပဵၼ်ၽဵင်ႇၵူၼ်းႁဝ်းယဝ်ႉ။ ယႃႇပေဝႃႈၸၢႆးမဝ်း ႁဝ်းႁၵ်ႉယိင်းၼႃႇဢိူဝ်ႈ။ မၢၵ်ႇတႃၽိူဝ်ႇၸွမ်းၼင်ႇ လွင်ႈတၢင်းမႂ်းႁၢင်ႈလီ ဢဝ်ပေၶႂ်ႈယွၼ်းတၢပ်ႈ ၸွင်ႇႁၵ်ႉၸႂ်ထူၼ်ႈဢဝ်။ ဢဝ်ပေၶႂ်ႈယွၼ်းတၢပ်ႈ ၸွင်ႇႁၵ်ႉၸႂ်ထူၼ်ႈဢဝ်။ ယႃႇပေဝႃႈၼမ်ႉသူလႃႇ မၼ်းပဵၼ်ၼမ်ႉဢီႈ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉမေႃၵဝ်း သုတ်းယဝ်ႉမေႃၵဝ်း။ ၽၼ်းၼၢင်းသၢဝ်ဢွၼ်ႇ လဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်းၼိပ်ႉပၢၼ်ႇ ၵိၼ်သၢမ်ဝၼ်းလီလီ၊ ၽႂ်ၶႂ်ႈၶိုၼ်းမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းႁူဝ်ၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးၼိူဝ်ႉၵႆႇထဝ်ႈ။ ၵိၼ်လဝ်ႈသိူဝ်းၼႃႈ ၵိၼ်လဝ်ႈသိူဝ်းၼႃႈ တႃဢွၼ်ႇၵေႃႈမူၼ်ႈမူၼ်ႈ ပဵၼ်ၽဵင်ႇၵူၼ်းႁဝ်းယဝ်ႉ။ ယႃႇပေဝႃႈၸၢႆးမဝ်း ႁဝ်းႁၵ်ႉယိင်းၼႃႇဢိူဝ်ႈ။ မၢၵ်ႇတႃၽိူဝ်ႇၸွမ်းၼင်ႇ လွင်ႈတၢင်းမႂ်းႁၢင်ႈလီ မၢဝ်ႇပီႈၶႂ်ႈယွၼ်းတၢပ်ႈ ၸွင်ႇႁၵ်ႉၸႂ်ထူၼ်ႈဢဝ်။ မၢဝ်ႇပီႈၶႂ်ႈယွၼ်းတၢပ်ႈ ၸွင်ႇႁၵ်ႉၸႂ်ၵိၼ်လဝ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈသေလႄႈ မႂ်ႇသုင်ၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႄႈ လႆႈပၢတ်ႇလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပုၵ်ႉၸေႃႇလႆႈတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇပိူၼ်ႈယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းမႂ်ႇ မိူဝ်းတၢင်းၵဵင်းလၢဝ် မိူဝ်းတိၵ်းတိၵ်းယဝ်ႉ တေၺႃးႁူင်းႁဵၼ်းဝၢၼ်ႈမႄႈၼႃႉ ပူၼ်ႉႁူင်းႁဵၼ်းဝၢၼ်ႈမႄႈၼႃႉ တေၶၢမ်ႈၶူဝ်မႄႈၼမ်ႉၵႂႃႇ တေၺႃးၵျွင်းသီႇတွၼ်းၶျႆး ပူၼ်ႉၵျွင်းသီႇတွၼ်းၶျႆး တေယူႇၽၢႆႇသၢႆႉမိုဝ်းၼၼ်ႉၼႃႇၶႃႈ။ ဢွၼ်တၢင်းတီႈတေထိုင်သေႇဝဵၼ်ႇမႄႈၼႃႉ ၸိုဝ်ႈဝႃႈ ၸရိယႃႇသိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ်ႇ မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇလႆႈတီႈ ဢၼ်ၼႆႉၶႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေး ၶႂ်ႈထၢမ်ဢိတ်းၼိုင်ႈ တီႈတႃႈၶီႈလဵၵ်း တီႈ ဢၼ် ၶၢႆပုၵ်ႉၸေႃႇတဵၼ်းၼၼ်ႉ မီးယူႇၶႃႈၼႃႇ။ ၼႂ်းတႃႈၶီႈလဵၵ်းမီးၶႃႈ ယူႇတၢင်းလၢၼ်ႉသွင် ၼႂ်းမႄႈသၢႆ တီႈႁိူၼ်းပႃႈဢူႇလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 လုၵ်ႈ။ ဢေႃႈ။ ဝၢၼ်ႈသၼ်ၽၵ်းႁီႉ သွႆး 7 တႃႈၶီႈလဵၵ်း ယူႇဝၢၼ်ႈသင်လုၵ်ႈ။ ဝၢၼ်ႈသင်ဢိတ်းၼေႃႈ ပေႃးလႆႈၼွင်ႉလုၵ်ႈတၢင်း ပၢင်သၢင်းမႃး လႄႈၵေႃႈ ၶႂ်ႈပုၵ်ႉၸေႃႇတဵၼ်းဝႆႉၼႆၶႃႈ။ ပုၵ်ႉၸေႃႇတဵၼ်း တၢင်းလၢၼ်ႉသွင်ဢႃႈလုၵ်ႈ တၢင်းလၢၼ်ႉသွင်။ ဢေႃႈ ဝၢၼ်ႈသၼ်ၽၵ်းႁီႉၼေႃႈ။ ဢေႃႈ ဝၢၼ်ႈသၼ်ၽၵ်းႁီႉ သွႆး 7 မီးတီႈၼၼ်ႈ ၼႂ်းတႃႈၶီႈလဵၵ်း မၼ်းပႆႇမီးၼႃႇလုၵ်ႈၼႃႇ။ ဢေႃႈ ၶႃႈ ၶႃႈ ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ။ ဢေႃႈ ၶႃႈ မႂ်ႇသုင်။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉၼႆႉၼေႃႈ ဢူဝ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းတေႃႉမိူင်းထႃး ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ပီႈၼွင်ႉပၢင်ၵမ်ႉၵေႃႇ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်သႅင်ႇပိူၼ်ႈသုတ်းၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇ ၽူးႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မႃးပုၵ်ႉၸေႃႇ ၼႂ်းတီႈသႅၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပုၵ်ႉၸေႃႇတီႈမႄႈထဝ်ႈသႅင် ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတႃႇႁူးဝၼ်းပုတ်ႉ ၼႂ်းပီၵေႃးၸႃႇ 1387 ၶူႈ ပီငူးဢွၼ်ႇၼႆႉ ၼႂ်းၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတႃႇႁူးဝၼ်းပုတ်ႉၼႆႉၵေႃႈ ပဵၼ်ၽူႈမီး ဝူတ်ႈၵၢမ်ႇတီႈလီၶႃႈ ၼႂ်းၼၢမ်ႇၶွင်လုၵ်ႈဝၼ်း ၼႂ်းပီၵေႃးၸႃႇ 1387 ၶူႈ ပီငူးဢွၼ်ႇ။ ၵူၺ်းၼႃႇဝႃႈ ပေႃးပဵၼ်ပွၵ်ႈတႃႇႁူးဝၼ်းပုတ်ႉ ပိူၼ်ႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတႃႇႁူးၵၢင်ၶိုၼ်းယႃႇႁူႉ သီလွတ်ႈလႃးၵႃႈၶီႈ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင်သီ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး လႄႇၵၼ်သုင်းသွင်ၸႂ်ႉ သီလမ်သီမူၼ်ႈ ထမ်းမူၼ်ႈၼုမ်ႇသီ ၼမ်ႉထၢၼ်ႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇသီၵမ် ထဝ်ႈသွမ်ႇထဝ်ႈသွမ်ႇၼုမ်ႇ ပွၵ်ႈတႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈယႃႇႁူႉ။ ၵူၺ်းၼႃႇဝႃႈ ပေႃးၵိူတ်ႇၺႃးဝၼ်းပွၵ်ႈတႃႇႁူးဝၼ်းပုတ်ႉ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႈတႃႇႁူးၵၢင်ဝၼ်း။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်ႇလႄႈပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းၵမ်ထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ပွၵ်ႈတႃႇႁူးၵၢင်ဝၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပွၵ်ႈတႃႇႁူးၵၢင်ဝၼ်း သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတႃႇႁူးၵၢင်ၶိုၼ်းယႃႇႁူႉ။ ၵူၼ်းဝၼ်းပွၵ်ႈတႃႇႁူးၵၢင်ၶိုၼ်းယႃႇႁူႉ လႄႇၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူးၵၢင်ဝၼ်း ပွၵ်ႈတႃႇႁူးၵၢင်ဝၼ်းလႄႈၵၢင်ၶိုၼ်း ၶိုၼ်းပဵၼ်ယၢၼ်သူႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်း ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပူႇၸေႃႇလႆႈတီႈ ဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူးဢေႃႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ လႆႈၶႃႈ။ ၵမ်းတေမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸီးႁဝ်း။ ဢေႃႈၶႃႈ။ ဢေႃႈ မႄႈထဝ်ႈဝႃႈ ၶႂ်ႈထၢမ် ပေႃႈႁဝ်းဝႃႈ ဝၼ်းလီၸႂ်ႈမိူဝ်ႈလႂ်ၼႆ လုၵ်ႈလၢၼ်မႄႈထဝ်ႈၵေႃႈ တီႈၼႆႈၼႆႉ တီႈၵႂႃႇယူႇတီႈႁဵတ်းၵၢၼ်ၶဝ်ၼႆဝႃႈ ဝၼ်းလီၸႂ်ႈမိူဝ်ႈလႂ်ၶႃႈ။ လုၵ်ႈဢွၼ်ႇၵိူတ်ႇဝၼ်းသင် ၸွင်ႇတွင်းၶႃႈႁိုဝ် မႄႈထဝ်ႈ။ ဢေႃႈ ဢၼ်ၶဝ်ၵိူတ်ႇၼၼ်ႉတႄႉ ပဵၼ်ၵိူတ်ႇဝၼ်းတိတ်ႉၶႃႈ။ ၵႂႃႇၵျႃႇသပတေး ဝၼ်းၽတ်း တီႈ 17 ၶႅမ်ႉၼႃႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈ ၸဝ်ႈ ယိၼ်းလီၶႃႈ ပေႃႈၸီးႁဝ်း ယိၼ်းလီၶႃႈ မႂ်ႇသုင်ၶႃႈ။ ႁဝ်းၵေႃႈထူဝ်းထၢမ်ပေႃႈၸီးႁဝ်း တႃႇသေႇ ဢၼ်ၼႃႇၵေႃႈ ဢၼ်ၼႃႇၵေႃႈ ၼႃႇ ၸမ်ၸၢင်ႈႁိုဝ်ၶႃႈၼႃႇ။ တဵမ်ထူၼ်ႈတဵမ်ၸႂ်ၶႃႈ။ မႄႈထဝ်ႈ ၸႃႇတိမိူင်းလႂ်ၵေႃႈၼႆႉ။ ဢေႃႈ ၸႃႇတိတၢင်းၵေးသီးၶႃႈ။ ဢေႃႈ ၵေးသီးၼေႃႈ။ မိူဝ်ႈလဵဝ် ပူႇၸေႃႇတဵၼ်းတီႈလႂ်လႃႇ။ ဢေႃႈ တေႃႈလဵဝ်တႄႉ မီးၽုင်ႇယိူင်းၼႂ်းၼႆႉၶႃႈ။ ၵႂႃႇပူႇၸေႃႇတီႈဝတ်ႉၽြႃးသိင်ၼႆႉ တီႈလႂ်ၵူႈပွၵ်ႈ။ ဢေႃႈ မႄႈထဝ်ႈၵေႃႈ ဢမ်ႇလႆႈၵႂႃႇပူႇၸေႃႇၵေႃႈလႆႈၶႃႈ။ မၼ်းပဵၼ်မၼ်းၵႆၵူႈၽၢႆႇသေလႄႈ မႄႈထဝ်ႈၵေႃႈ ဢမ်ႇလႆႈၵႂႃႇပူႇၸေႃႇတီႈလႂ်ၶႃႈ ပေႃႈၸီးႁဝ်း။ လႆႈ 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 ထွမ်ႇယိၼ်းၸွမ်းၵၼ် ပၼ်ႁႅင်းၸႂ် ပေႃးလုၵ်ႈဢွၼ်ႇလႆႈပႃးၵႂႃႇ ႁႂ်ႈၶဝ်ပႃးၵႂႃႇတီႈဝဵင်းၵုမ်ၵၢမ်ၼႃႇ။ ၸဝ်ႈ ဢေႃႈ ၸဝ်ႈၶႃႈ ၶႃႈ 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 ယိၼ်းလီ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ၼမ်ႉၵႂၢမ်းၶွင်ၼၢင်းမူႇသႂ်ႇႁိူင်းၶႃႈ သေလၢႆၸၢႆးတႆးၵိၼ်ယႃႈၽိၼ်ႇၶႃႈ။ ယိင်းတႆးႁဝ်း ပိူၼ်ႈၵေႃႈၶႂ်ႈလႆႈၽူဝ်တီႈလီ ၽူဝ်လီ ၽူဝ်မျၢတ်ႈ ၽူဝ်ထွတ်ႈ ၽူဝ်မျၢတ်ႈ တီႈဢမ်ႇၵိၼ်သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃ ယႃၽိူၵ်ႇယႃလမ် ဢမ်ႇမီးဢၵျၢင်ႉၵျၢမ်း ထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇမေး။ ဢူဝ်း ၼၢင်းယိင်းၵေႃႉလႂ် ၵၢမ်ႇၸတႃႇဝႃႇသၼႃႇ ထုၵ်ႇၵျိူၵ်ႈလႆႈၼင်ႇသၼ်ႇတႃႉၵၢင်ၸႂ်ၵေႃႈ မိူၼ်ၼင်ႇလႆႈယူႇၼိပ်ႉပၢၼ်ႇမိူင်းၵူၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈ ယႃႇပေလႆႈၵႂႃႇသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃ ယႃၽိူၵ်ႇယႃလမ် ဢမ်ႇပဵၼ်တၢင်းၽွၼ်းလီတေႃႇတူဝ်ႁဝ်းလႄႈ ၵူၼ်းႁိမ်းႁွမ်း မွင်ၵေႃႉ တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇၵႂႃႇ ႁဵတ်းၵႂႃႇ ၸွင်ႇႁၼ်ၶႃႈ။ ၵမ်းလိုၼ်းသုတ်း ပၼ်တၢင်းၶၢၼ်ၸႂ်တေႃႇတူဝ်ၸဝ်ႈၵဝ်ႇ ၸပ်းယေႃးၵႃႇၼႃႇ ၶၢၼ်ၸႂ် တေတၢႆၵေႃႈဢမ်ႇတၢႆ တေႁၢႆၵေႃႈဢမ်ႇႁၢႆ မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ် ဢမ်ႇၶႂ်ႈႁၢမ်ႈ ဢမ်ႇလႆႈႁၢမ်ႈသီးၽႂ်လႂ်ၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တူဝ်ၽႂ်ၸႂ်မၼ်း ၵူၺ်းၼႃႇဝႃႈ ပေႃးဢဝ်မေႃမႃးၶိုင်ပွင်ပၢၼ်ပဵၼ်ၵူၼ်းယဝ်ႉ ဢူဝ်း ၵုသူဝ်ႇၵေႃႈလႆႈႁဵတ်းလႆႈ ဢၵုသူဝ်ႇၵေႃႈလႆႈငိူင်ႉဝႄႈပႅတ်ႈ မၼ်းလီမၼ်းမျၢတ်ႈပၢၼ်ပဵၼ်ၵူၼ်းၼႆလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးၶႃႈ။ ပီႈၼွင်ႉဝဵင်းၵဵင်းႁၢႆးဢေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တႄႇၼၢင်းၽိူၵ်ႇႁၢင်ၶၢဝ် ၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ယူႇယၢၼ်ၵႆတၢၼ်ႇလႂ် မီးႁႂ်ႈပုၵ်ႈၸေႃႇ ၵူဝ်းၵႂႆႇတီႈလဵဝ်ၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်းပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇတေႁဵတ်းၵၢၼ်ႁဵတ်းငၢၼ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ။ ၵျႃႇသပတေး ဝၼ်းၽတ်း တီႈ 17 ၼေႃႈ လဵင်ႉၵၢင်ၼႂ်တဵမ်ၸဝ်ႉ ၶႅမ်ႉလီၼႃႇၶႃႈ။ ဢွၵ်ႇႁိူၼ်းၵႂႃႇ ယႃႇပေၼုင်ႈၶူဝ်းလဵင်း သီသွမ်ႇထဝ်ႈ သီၵမ်ႇ ယဝ်ႉၵေႃႈ သီလမ်ၶႃႈ။ ႁဵတ်းႁၢင်ႈႁဵတ်းၽၢင် သီၶွင်ႇ သီလႅင် သီၶၢဝ်ၼႆႉ ၸႃႉၸိူဝ်းၼႆႉၼေႃႈ။ သီတီႈမၼ်းႁိူဝ်ႈႁိူင်းပိူင်းသႂ်ယဝ်ႉ ဢဝ်ၶီႈတဝ်ႈၼႂ်းမုၵ်ႉၽႆႇ တႃဢူင်မိုဝ်းသွင်ၽၢႆႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉၼႃႇ။ ၺႃးဝၼ်းၵျႃႇသပတေး ဝၼ်းၽတ်း ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇႁဵတ်းၵၢၼ်ႁဵတ်းငၢၼ်း မၼ်းမူၼ်ႈမၼ်းပျေႃႇ ၸွမ်းလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ၵျႃႇသပတေး ဝၼ်းၽတ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇတီႈမႄႈတႅင်ၶႃႈၼႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ ၵႂႃႇတီႈသႅင်ႇလၢၼ်ႉသီတႃၽွၼ်း လၢၼ်ႉသႅင်ႇၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းၶူင်ပဝ်ႇ ႁိမ်းသုမ်ႉၽၵ်းတူ ၼႃႈၵျွင်းၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်းႁဝ်း သႅင်ႇလၢၼ်ႉသီတႃၽွၼ်း သႅင်ႇလၢၼ်ႉၶွင်မႄႈတိမ်ၶႃႈ ၼႃႈၵျွင်းၶူင်ပဝ်ႇၼေႃႈ။ တၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးၸေးၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပေႃးတေၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ၸိူဝ်းၸႃႉတေတႆႈပႅတ်ႈၵၼ် ၼႂ်းလိူၼ် 8 လပ်း သွၵ်ႉၵျႃႇ ဝၼ်းသုၵ်းတီႈ 25 ယႃႇပေလႆႈၵၢတ်ႇလႆႈၵျႃႉ။ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵမ်ႇ ၵဵဝ်ႇၸတႃႇဝူတ်ႈၵမ်ႇ ဢူၼ်ႈပိူဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေ ၵူဝ်းၵႂၢႆႇ ၽႆးၸပ်းတဵၼ်းတႂ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉၶႃႈၼေႃႈ။ ႁႂ်ႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႂ်ႈ ဢၵျူဝ်းၼမ်တွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 17 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင်ႈ 7 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈမိူင်းၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇဢေႃႈ။ ပေႃးမႃးဝဵင်းၵဵင်းမႆႇၵေႃႈ ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈၼႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵေႃႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်။ မိူဝ်ႈၽုၵ်ႈတၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမႄးယၢၵ်ႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီႁဵတ်းၶႃႈ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇပဵၼ်မႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇ ဢၼ်ၼႆႉလီငိူင်ႉဝႄႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ ၵွပ်ႈပိူဝ်ႈပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တေၸႃႉသွမ်ႈၼႃးၵေႃႈၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ။ ၽြႃးတီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ ၼိုင်ႈၸိုဝ်ႈထလိထေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ ပွႆႇၵူႈပွႆႇႁိမ် တေၸႃႉတွမ်းတွင်းထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈလႆႈပွႆႇၵူႈပွႆႇႁိမ်ၵႂႃႇ ၶႅမ်ႉၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇ ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် ၶႅမ်ႉၼႃႇ မႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈပဵၼ်ၽွၼ်းလီ တေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈလႆႈ ဢထိထၢၼ်ႇသူးတွင်းတိူင်ႇ ပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ တၢင်းလီတၢင်းမျၢတ်ႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇသႅင် ၽႂ်တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ထွင်ႇပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ ၼႃႇမ ၸိုဝ်ႈသဵင် တီႈလႆႈတႅမ်ႈသႂ်ႇလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ တူဝ်တွၼ်းလီသေဢွၼ်တွၼ်းသေၵဝ်ႇ ၵၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈၸူမ်ၼႃႈ ပႃးငိုၼ်းမိူဝ်းၵႂႃႇ ႁႃလွင်ႈၶၢႆၵိၼ်။ ၸဝ်ႈႁတ်း မၼ်းလမ်ၶိုၼ်ႈၼႃႈ ၵူၼ်းပေႃႈၵူၼ်းၼွင်ႉ ၽဵတ်ႉၶွင်မွင်ၶဝ် ဢဝ်ၵမ်ႁူႉၵႂႃႇ ၵူၼ်းၵမ်ဢဝ်ယႃႈ တႃလမ်ႁၼ်ငိုၼ်းမီးၼႂ်းထူင် ၸႂ်မွင်းငိုၼ်းပိူၼ်ႈမီးၼႂ်းထူင် ထူင်တူၵ်းဢွၵ်ႇပၢၵ်ႇဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇတူၵ်းသမ်ႉပေႃးယွမ်း။